ၵွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ၵုမ်ၶွပ်ႈၶူပ်ႇပီ 2018 လႄႈ မီးၶေႃႈမၵ်းမၼ်ႈလၢႆလၢႆလွင်ႈ။ ဢိၵ်ႇပႃးတင်းၶၢဝ်ႇ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ၸွႆႈထႅမ်သိူဝ်ႈသွၼ်ႉ ပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ မိူဝ်ႈဝၼ်းထီႉ 5 ထိုင်ဝၼ်းထီႉ 6 လိူၼ်မၢတ်ႉၶျ် ပီ 2019 ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸတ်းႁဵတ်းပၢင်ၵုမ်ၶွပ်ႈၶူပ်ႇပီ 2018 ဢွင်ႈတီႈလုမ်းငဝ်ႈငုၼ်းပႃႇတီႇသိူဝ်ၽိူၵ်ႇ SNDP ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း ၶၢဝ်းတၢင်းႁိုင် 2 ဝၼ်းသေ မီးၶေႃႈမၵ်းမၼ်ႈတီႈၼႂ်းပၢင်ၵုမ်လၢႆလၢႆလွင်ႈ ဝႃႈၼင်ႇၼႆ။ တီႈၼႂ်းပၢင်ၵုမ်ၼႆႉ မီးတူဝ်တႅၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA၊ ၵေႃႁူမ်ႈသၢင်ႈၸိုင်ႈတႆး SSJAC၊ ပႃႇတီႇသိူဝ်ၽိူၵ်ႇ SNDP၊ ပႃႇတီႇၵွင်ၸၢႆး ESSDDP၊ ၸုမ်းၵူၼ်းၼုမ်ႇတႆး TYO၊ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN၊ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN၊ TNCT ႁူမ်ႈတင်းမူတ်း 42 ၵေႃႉသေ ဢုပ်ႇဢူဝ်းၵၼ်ၵႂႃႇ သီႇႁူဝ်ၶေႃႈ။ ၼိုင်ႈ ၽိုၼ်လိၵ်ႈလၢႆးငၢၼ်းပီ 2018၊ သွင် ၵၢၼ်ၽွမ်ႉႁူမ်ႈၸုမ်းယိပ်းၵွင်ႈၵၢင်ႇ ပႃႇတီႇၵၢၼ်မိူင်း ၸၢဝ်းၶိူဝ်းၼႂ်းမိူင်းတႆး ၸုမ်းတူင်ႇဝူင်းၵူၼ်း၊ သၢမ် ပိူင်ၵေႃႇသၢင်ႈ CSSU မႂ်ႇလႄႈ ၶွတ်ႇၽွတ်ႈၸုမ်းပွင်ၵၢၼ်မႂ်ႇ တွၼ်ႈတႃႇၼႂ်းပီ 2019၊ သီႇ ထတ်းသၢင်ပိူင်ပိုင်းၸႄႈမိူင်းတႆးၶွင် CSSU ဝႃႈၼင်ႇၼႆ။ ယူႇတီႈၽူႈၶဝ်ႈၸုမ်းၵေႃပွင်ၵၢၼ်ၽွမ်ႉႁူမ်ႈ CSSU ဢုပ်ႇဢူဝ်းငူပ်ႉငီႉၵၼ်သေ တူၵ်းလူင်းလႆႈၶေႃႈမၵ်းမၼ်ႈၵႂႃႇဝႃႈ တေသိုပ်ႇၸႂ်ႉတိုဝ်းပိူင်ၵေႃႇသၢင်ႈၵဝ်ႇ တွၼ်ႈတႃႇပီ 2019 သေ ပုၼ်ႈၽွၼ်းၽူႈၼမ်းၸိုင်ႈ 2019 ၼႆႉ ၸုမ်း SSJAC တေဢဝ်ပုၼ်ႈၽွၼ်းဝႃႈၼႆ။ ၸုမ်းၽူႈၼမ်းၼႂ်းပီ 2019 သမ်ႉ ၽူႈၼမ်းၼႂ်းလူင်ပဵၼ် လုင်းၸၢႆးၼုတ်ႉ SSJAC၊ ၸၢႆးၵျေႃႇၺုၼ်ႉ SSJAC၊ ၸၢႆးမွၼ်းဝၢၼ်း SSJAC၊ ၽၢႆႇ RCSS/SSA သမ်ႉ ၸဝ်ႈပွင်ၶိူဝ်း RCSS/SSA၊ ၸဝ်ႈပိုၼ်ၶမ်း RCSS၊ ၸၢႆးၶမ်းၸၢမ်ႇ RCSS၊ ၸၢႆးၽူဝ်းဢွင်ႇ SNDP၊ ၸၢႆးၸဵင်ႇဝိၼ်း SNDP၊ ၸၢႆးၶမ်းၵျေႃႇ SNDP လႄႈ ပုၵ်ႉၵူဝ်ႇသုၼ်ႇတူဝ် ၽူႈႁၵ်ႉၸိူဝ်ႉၸၢတ်ႈ ၸိူဝ်းမီးပိုၼ်ႉႁူႉပၢႆးႁၼ် ဢၼ်တေၶဝ်ႈမႃးပႃးၸွမ်း ၵေႃႈမီးတင်းၼမ်။ ၽူႈၵိူဝ်းၵုမ်သမ်ႉပဵၼ် ၸဝ်ႈႁၢၼ် ၸဝ်ႈၶိုၼ်းသႂ် ၸဝ်ႈၶွၼ်မိူင်း ၼၢင်းမူဝ်ၶမ်း ဒေႃႇတႃႇၸၢႆးၶမ်းလဵၵ်း ဒေႃႇတႃႇၸၢႆးသၢင်ႇဢၢႆႈ ၶဝ်ၸိူဝ်းၼႆႉ ဝႃႈၼင်ႇၼႆ။ ဝၢႆးသေ ၽူႈၶဝ်ႈၸုမ်းၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢုပ်ႇဢူဝ်းၵၼ်တီႈလုမ်းပႃႇတီႇသိူဝ်ၽိူၵ်ႇ SNDP ယဝ်ႉၼၼ်ႉ ယူႇတီႈ CSSU လႆႈဢွၵ်ႇၶေႃႈပိုၼ်ၽၢဝ်ႇၼႄ သင်ႇၶႃႇၸဝ်ႈလႄႈ ပေႃႈမႄႈၵူၼ်းမိူင်းၸိုင်ႈတႆး ႁႂ်ႈလႆႈႁပ်ႉႁူႉၵႂႃႇၸွမ်းယူႇၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢၼ်မီးၼႂ်းၸိုင်ႈမိူင်းၶႄႇ တုင်းလူႇၶၢမ်ႇငိုၼ်းတွင်း တီႈၽူႈမီးၼမ်ႉၸႂ်ၸေႇတၼႃႇၶဝ် ၵူႈတီႈတီႈ လူၺ်ႈလၢႆးသူင်ႇငိုၼ်းၼႂ်းဝီႇၶျႅတ်ႉသေယဝ်ႉ သိုပ်ႇဢဝ်ငိုၼ်း သိုဝ်ႉသိူဝ်ႈသုပ်းလၢႆးၶႅၼ်ပွတ်းပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 25 လိူၼ်ၾႅပ်ႇဝႃႇရီႇ ပီ 2019 ယိင်းၼွင်ႉလၢဝ် ဢၼ်ပဵၼ်ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ လႆႈတၢင်တူဝ်ၽူႈမီးၼမ်ႉၸႂ်ၸေႇတၼႃႇၶဝ် ၵူႈတီႈတီႈသေ ဢဝ်ငိုၼ်းၶႄႇ 17,500 ယွၼ်ႇ ၵႂႃႇၸွႆႈထႅမ်ဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပႆႇမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမူႇၸေႊ ပိူဝ်ႈတႃႇႁႂ်ႈၸွႆႈသိုပ်ႇသိုဝ်ႉပၼ် သိူဝ်ႈသုပ်းလၢႆးၶႅၼ်ပွတ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇလႄႈ ႁႂ်ႈၵေႃႉသိုၵ်းၶဝ်လႆႈၼုင်ႈၵၼ် ၼႂ်းၶၢဝ်းမၢႆၼႆႉ ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပႆႇမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမူႇၸေႊ လႆႈဢဝ်ငိုၼ်းဢၼ်လႆႈႁပ်ႉဝႆႉတီႈ ယိင်းၼွင်ႉလၢဝ်ၼၼ်ႉ သိုဝ်ႉသိူဝ်ႈသုပ်းလၢႆးၶႅၼ်ပွတ်း 2,000 ၽိုၼ်သေ သူင်ႇထိုင်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်း ယဝ်ႉတူဝ်ႈၵႂႃႇလီငၢမ်းယဝ်ႉ ဝႃႈၼင်ႇၼႆ။ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ၸွႆႈထႅမ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉ တေလႆႈဝႃႈပဵၼ်ပွၵ်ႈၵမ်း 22 ယဝ်ႉလႄႈ မိူဝ်ႈပွၵ်ႈၵမ်း 21 ၼၼ်ႉၵေႃႈ လႆႈၸွႆႈထႅမ်မူင်ႈတိၼ် ၶူဝ်းၶွင်ၸႂ်ႉတိုဝ်းလၢႆလၢႆလွင်ႈ ဢိၵ်ႇတင်းငိုၼ်းတွင်းၸိူဝ်းၼႆႉ သူင်ႇထိုင်ပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇမိူၼ်ၵၼ်။ သင်ၸိူဝ်ႉဝႃႈ ၽူႈမီးၼမ်ႉၸႂ်ၸေႇတၼႃႇ ႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၶႂ်ႈၸွႆႈထႅမ်ငိုၼ်း ပေႃးၼႆၸိုင် ၵပ်းသိုပ်ႇလႆႈတီႈ ၽူႈႁပ်ႉငိုၼ်း ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ယိင်းၼွင်ႉလၢဝ် WeChat ID ၼွင်ႉလၢဝ် 758758 ၼႆႉလႆႈယူႇၼႆၶႃႈဢေႃႈ။